မႂ်ႇသုင်ၶႃႈ။ ၸိုဝ်ႈၶႃႈတႄႉၵေႃႈ ႁွင်ႉဝႃႈ ၼၢင်းသၢႆလိူၼ်ႁိူဝ်ႈၼႆၶႃႈဢေႃႈ။ ဢေႃႈ ၸိုဝ်ႈၶႃႈႁွင်ႉ ၸၢႆးလႅင်းႁၢၼ်ၶႃႈဢေႃႈ။ ဢေႃႈၶႃႈ မိူဝ်ႈၽုၵ်ႈၼႆႉတႄႉၵေႃႈ ၸိူင်ႉဢၼ်ၶႃႈၶဝ်ထၢႆႇဝႆႉ တေပိုၼ်ၽႄႈဢွၵ်ႇၼႆယဝ်ႉလႄႈ ၶႂ်ႈတိုၵ်းသူၼ်းႁႂ်ႈပီႈၼွင်ႉႁဝ်းၶဝ် ၵူႈတီႈတီႈ ႁဝ်းမႃးပၼ်ႁႅင်း ပၼ်ဢဵၼ်ပၼ်ႁႅင်း တေမႃးတူၺ်းၸိူင်းၶႃႈၶဝ်ၶႃႈဢေႃႈ။ ဢေႃႈ ၼႂ်းၸိူင်းၼႆႉ ၶႃႈတေလဵၼ်ႈဝႆႉ ၸိုဝ်ႈႁွင်ႉဝႃႈ ၸၢႆးလွင်ႈလႅင်းၶႃႈၼေႃႈ။ ဢေႃႈ ၸိူင်းၼႆႉတႄႉ ဢိင်ဢဝ်လွင်ႈတႄႉမၼ်းၼႆႉၵေႃႈ ႁဝ်းၶိုၼ်းမႃးထၢႆႇၶိုၼ်း ႁႂ်ႈပီႈၼွင်ႉႁဝ်းၶဝ် လႆႈမႃးတူၺ်းၸိူင်းၼႆႉၵေႃႈ လႆႈၶုၺ်းႁၼ်လွင်ႈပဵၼ်ၼႂ်းတူင်ႇဝူင်းတႆးႁဝ်း ၼၼ်ႉႁိုဝ် ၼႂ်းမိူင်းတႆးႁဝ်းၼၼ်ႉၶႃႈၼေႃႈ။ ယဝ်ႉၵေႃႈ ပေႃးလႆႈတူၺ်းၸိူင်းၵႂႃႇၼႆၵေႃႈ ဝူၼ်ႉဝႃႈ ပီႈၼွင်ႉႁဝ်းၶဝ် တေလႆႈၵႂႃႇလွင်ႈပၢႆးဝူၼ်ႉဢၼ်ၼိုင်ႈ ယဝ်ႉၵေႃႈ တေၸွႆႈၵၼ်ပိုၼ်ၽႄႈၼႂ်းတူင်ႇဝူင်းႁဝ်း ႁဵတ်းၼႆၶႃႈ ၶႂ်ႈတိုၵ်းသူၼ်းႁဵတ်းၼႆ။ ဢေႃႈၶႃႈ ပႂ်ႉပၼ်ဢဵၼ်ပၼ်ႁႅင်းႁဝ်းၶႃႈလႆႈယူႇၶႃႈ။ မႂ်ႇသုင်ၶႃႈ။